ၸင်ႇၶဝ်ႈပူႇတူဝ်ပေႃႈလုၼ်းၵႂႃႇယူႇယဝ်ႉ။ ပေႃႈလုၼ်းၼၼ်ႉ ၸင်ႇၶဝ်ႈမႃးၸူးၶဝ်လႄႈ ဢွၵ်ႇမႃးသၢႆၶေႃးၼႂ်းသူပ်းမၼ်းသေ လၢတ်ႈဝႃႈ ၵဝ်တေဢဝ်တၢႆသူပႅတ်ႈတင်းသဵင်ႈၼႆယူႇယဝ်ႉ။ ၽွင်းၼၼ်ႉ ၸဝ်ႈသၢင်ႇဢွၼ်ႇၽႅဝ်မႃးလႄႈ ၶဝ်ၸင်ႇႁႂ်ႈၸဝ်ႈသၢင်ႇတိူဝ်ႉၽီပၼ်ယူႇယဝ်ႉ။ ၸဝ်ႈသၢင်ႇဢွၼ်ႇၼၼ်ႉၵေႃႈ ဢမ်ႇပႆႇမေႃပိင်ႇၺႃႇသင်သေ မၼ်းၸင်ႇဢဝ်ၾႆးသၢႆလူင်ၼႂ်းမိုဝ်းမၼ်းထုပ်ႉသႂ်ႇလႄႈ ပေႃႈလုၼ်းၵေႃႈလႆႈလိုမ်းတူဝ်ၵႂႃႇယူႇယဝ်ႉ။ ဝၢႆးၼၼ်ႉ ၶဝ်ၸင်ႇဢဝ်ၸိူၵ်ႈမတ်ႉပေႃႈလုၼ်းဝႆႉသေ ၵေႃႈတူၺ်းသၢႆၶေႃးၼၼ်ႉလႄႈ ဝူၼ်ႉသေလွင်ႈလွင်ႈဝႆႉယူႇယဝ်ႉ။ ဢမ်ႇႁိုင်ဢမ်ႇၼၢၼ်း ၼုမ်ႇၸင်ႇလၢတ်ႈဝႃႈ ၽီၼၵ်းၼႆႉ တီႈတႄႉမၼ်းၶႂ်ႈၼုင်ႈသၢင်ႇၵူၺ်းလႄႈ သင်ႁဝ်းၼုင်ႈပၼ်မၼ်းၵေႃႈ ယဝ်ႉယဝ်ႉလူး ၼႆယူႇယဝ်ႉ။ ၵေႃႈၸင်ႇၶိုၼ်းလၢတ်ႈဝႃႈ ႁဝ်းပဵၼ်မူႇမႄႈသေ ဢၼ်တေၼုင်ႈသၢင်ႇၼႆႉၵူၺ်းၵေႃႈ မၼ်းဢႃးလႃးၼႃႇယဝ်ႉ၊ မႂ်းသမ်ႉတေဢဝ်ၽီမႃးၼုင်ႈသၢင်ႇပၼ်ထႅင်ႈၼႆႁႃႉ ၼႆယူႇယဝ်ႉ။ ၼုမ်ႇတႄႉၶိုၼ်းလၢတ်ႈဝႃႈ ၸႂ်ႈယဝ်ႉ ၼႆသေ သင်လႆႈၼုင်ႈပၼ်ၽႃႈလိူင်မၼ်းၵွၼ်ႇ မၼ်းၸင်ႇတေသုတ်းသဵင်ႈလႆႈယဝ်ႉ ၼႆသေ ၸင်ႇဢွၼ်ၵၼ်ၵႂႃႇၶုတ်းၶုမ်ၽီၼၵ်းယူႇယဝ်ႉ။ ၽွင်းၼၼ်ႉ ၽီၼၵ်းၵေႃႈၸင်ႇဢွၵ်ႇၵႂႃႇတီႈၶၢပ်ႈတူဝ်ပေႃႈလုၼ်းသေ ၸင်ႇၵႂႃႇငႅၼ်းၶေႃးၸဝ်ႈသၢင်ႇဢွၼ်ႇၼၼ်ႉထႅင်ႈယူႇယဝ်ႉ။ ဢမ်ႇႁိုင်ဢမ်ႇၼၢၼ်း ၼုမ်ႇၶဝ်ၵေႃႈၽႅဝ်မႃးသေ ၽွင်းလၢတ်ႈဝႃႈ ၽီၼၵ်း သင်ဝႃႈတိုၵ်ႉၶႂ်ႈၼုင်ႈၽႃႈလိူင်ယူႇၼႆၸိုင် ပွႆႇပၼ်ၸဝ်ႈသၢင်ႇဢွၼ်ႇလႄႈ ၼႆယူႇယဝ်ႉ။ မိူဝ်ႈလႆႈငိၼ်းၼင်ႇၼၼ်ယဝ်ႉ ၽီၼၵ်းၸင်ႇဝၢႆႇမႃးသေ လၢတ်ႈဝႃႈ သင်သူဢမ်ႇၼုင်ႈၽႃႈလိူင်ပၼ်ၵဝ်လႆႈၼႆၸိုင် ႁၢင်ႈႁႅၼ်းတွၼ်ႈတႃႇတၢႆသေလႃႈ ၼႆသေ ပွႆႇပၼ်ၸဝ်ႈသၢင်ႇဢၼ်မီးတီႈၼႂ်းမိုဝ်းမၼ်းၼၼ်ႉၵႂႃႇယူႇယဝ်ႉ။ ဝၢႆးၼၼ်ႉ ၶဝ်တင်းသဵင်ႈၸင်ႇႁူမ်ႈႁူဝ်ၵၼ်သေ ႁႃလွၵ်းလၢႆးတွၼ်ႈတႃႇတေၼုင်ႈသၢင်ႇပၼ်ၽီၼႆယူႇယဝ်ႉ။ ၽဵတ်ႉဝူၼ်ႉလႆႈလွၵ်းလၢႆးဢၼ်ၼိုင်ႈသေ မၼ်းၸင်ႇဝႃႈ ဢဝ်ဢၢႆႇပႅတ်ႉ ထူဝ်းဝီႇတီႇဢူဝ်ႇၶေႃးၸူးၸဝ်ႈသၢင်ႇတၢင်ႇၵျွင်းသေ ယွၼ်းႁႂ်ႈမၼ်းၼုင်ႈသၢင်ႇပၼ်ဢမ်ႇလီႁႃႉ ၼႆယူႇယဝ်ႉ။ ၵူၺ်းၵႃႈ ၽွင်းၼၼ်ႉ ၽႃႈလိူင်သမ်ႉဢမ်ႇမီးလႄႈ ဢမ်ႇႁိုင်ဢမ်ႇၼၢၼ်း မႄႈထဝ်ႈၵျၢမ်းၼၼ်ႉ ယုမ်ႉသေ ႁွပ်ႇဢဝ်ၽႃႈလိူင်လႄႈ ၽႅဝ်မႃးတီႈၶဝ်သေ မၼ်းၼႆႉမိူၼ်ၼင်ႇမၼ်းႁူႉဝႃႈ လုၵ်ႈၸၢႆးမၼ်းလႆႈၼုင်ႈၽႃႈလိူင်ယဝ်ႉၼႆသေ ၽႅဝ်မႃးတီႈၶဝ်ယူႇယဝ်ႉ။ ၸိူင်ႉၼႆသေ ၵၢၼ်ၼုင်ႈသၢင်ႇပၼ်ၽီၼၼ်ႉၵေႃႈ လႆႈတႄႇမႃးယူႇယဝ်ႉ။ ၶဝ်ႁဵတ်းၸွမ်းၶပ်ႉမၢႆၵူႈဢၼ်ဢၼ်သေ မိူဝ်ႈၽႅဝ်မႃး တွၼ်ႈၸဝ်ႈသြႃႇထၢမ်ၽီၼၵ်းဝႃႈ ပဵၼ်ၵူၼ်းတႄႉယူႇႁႃႉၼႆၼၼ်ႉ ၽီၼၵ်းၼႆႉ ယွၼ်ႉဝႃႈမၼ်းပဵၼ်ၽီလႄႈ ဢမ်ႇၸၢင်ႈတွပ်ႇၵႂၢမ်းထၢမ်ၼၼ်ႉၶိုၼ်းယဝ်ႉ။ ၽီၼၵ်းတွင်းပၼ်ဝႃႈ မၼ်းဢမ်ႇၸႂ်ႈၵူၼ်းသေတႃႉ ၶႅၼ်းတေႃႈပၼ်ၶႂၢင်ႉ ႁႂ်ႈလႆႈၼုင်ႈယႃႈႁၢၼ်းသေၵမ်းၼႆသေတႃႉ ၸဝ်ႈသြႃႇလၢတ်ႈဝႃႈ သင်ဢမ်ႇၸႂ်ႈၵူၼ်းၸႂ်တၢင်ႇသိုင် ႁဵတ်းႁိုဝ်ၵေႃႈ ဢမ်ႇၸၢင်ႈၼုင်ႈၽႃႈလိူင်လႆႈၼႆယဝ်ႉ။ တွင်းပၢၼ်ႇႁဵတ်းႁိုဝ်ၵေႃႈ ဢမ်ႇလႆႈလႄႈ ၽီၼၵ်းလႆႈၸႂ်လမ်မႃးသေ လၢတ်ႈဝႃႈ သင်ၵဝ်ဢမ်ႇလႆႈၼုင်ႈၽႃႈလိူင် ၽႂ်ၵေႃႈတေဢမ်ႇလႆႈၼုင်ႈၽႃႈလိူင်ၼႆသေ ဝၢႆႇတူၺ်းၼုမ်ႇၶဝ်ယူႇယဝ်ႉ။ ၽွင်းၼၼ်ႉ ဢၢႆႇပႅတ်ႉၼႂ်းမိုဝ်းၸဝ်ႈသၢင်ႇၵေႃႈ လၢႆးမၼ်းလႆႈႁၢႆၵႂႃႇယူႇယဝ်ႉ။ ၽီၼၵ်းဢၼ်ၸႂ်လမ်ယူႇၼၼ်ႉ ၵႂႃႇငႅၼ်းၶေႃးၼုမ်ႇသေ မိူဝ်ႈမၼ်းဢၢၼ်းဢဝ်တၢႆယူႇၼၼ်ႉ မႄႈမၼ်းၸင်ႇႁွင်ႉႁႆႈသေ ႁၢမ်ႈဝႃႈ ယႃႇပေၵေႃႇသၢင်ႈၵၢၼ်ဢၵုသူဝ်ႇထႅင်ႈယဝ်ႉ လုၵ်ႈၸၢႆးဢိူၺ်း ၼႆယူႇယဝ်ႉ။ ၼုမ်ႇဢၼ်ထူၺ်ႈၸႂ်ဢမ်ႇလႆႈသေ ၸမ်တၢႆယူႇၼၼ်ႉ ၸင်ႇသၼ်ႇသၢႆၶေႃးႁၢင်ႈၼၵႃးၽီၼၵ်းသေ လၢတ်ႈဝႃႈ မႂ်းႁွႆႈဝႆႉသၢႆၶေႃးၼၵႃးၼႆႉ ယွၼ်ႉယုမ်ႇယမ်ၼၵႃးဢမ်ႇၸႂ်ႈႁႃႉ။ သင်ဝႃႈၸိူင်ႉၼၼ်ၸိုင် မိူၼ်ၼင်ႇၼၵႃးဢၼ်ဢမ်ႇၼုင်ႈၽႃႈလိူင်လႆႈၼၼ်ႉ မႂ်းၵေႃႈၵိုင်ႇလီယွမ်းႁပ်ႉလႆႈယူႇလူးၼႆလႄႈ ၽီၼၵ်းၵေႃႈၸင်ႇတဵတ်ႇယဵၼ်ၵႂႃႇၵမ်းလဵဝ်ယူႇယဝ်ႉ။ မႄႈမၼ်းၵေႃႈပဵၼ်ဢၼ်ၸႂ်ဢမ်ႇလီသေ လၢတ်ႈၸွမ်းဝႃႈ လိူဝ်သေလွင်ႈလႆႈၼုင်ႈၽႃႈလိူင်ၼၼ်ႉ တႃႇလုၵ်ႈၸၢႆးတေၵျေႃႇလွတ်ႈၵႂႃႇၼႆႉ ပဵၼ်ဢၼ်လမ်ႇလွင်ႈသေပိူၼ်ႈဢိူဝ်ႈ ၼႆယူႇယဝ်ႉ။ လိုၼ်းသုတ်းမႃး ၽီၼၵ်းၵေႃႈပွင်ႇၸႂ်ၵႂႃႇသေ ၸင်ႇပွႆႇပၼ်ၼုမ်ႇလႄႈ ၵႂႃႇဝႆႈမႄႈမၼ်းယူႇယဝ်ႉ။ ဝၢႆးၼၼ်ႉ မၼ်းၸင်ႇလၢတ်ႈဝႃႈ ၸၢတ်ႈၼႃႈမႃး ၸင်ႇလႆႈပဵၼ်ၵူၼ်းထႅင်ႈၸိုင် ၶႂ်ႈမႃးပဵၼ်လုၵ်ႈၸၢႆးမႄႈႁဝ်းထႅင်ႈၵူၺ်းယဝ်ႉၼႆလႄႈ ဢႁူဝ်ဝၢင်းသႂ် ၼိူဝ်တၵ်းမႄႈမၼ်းသေ ဝိၺိၺ်ႇမၼ်းၵေႃႈလႆႈႁၢႆၵႂႃႇယူႇယဝ်ႉ။ ၼုမ်ႇၵေႃႈၸင်ႇၵႂႃႇယၢၼ်ဢဝ်ၽႃႈလိူင်ၽီၼၵ်း တီႈမႄႈထဝ်ႈၵျၢမ်းသေ လၢတ်ႈဝႃႈ တေတၢင်တူဝ်ၽီၼၵ်းသေ ၼုင်ႈသၢင်ႇပၼ်ၼႆယူႇယဝ်ႉ။ လိုၼ်းသုတ်းမႃး ၼုမ်ႇၶဝ်သၢမ်ၵေႃႉၵေႃႈ လႆႈၼုင်ႈသၢင်ႇၸွမ်းၼင်ႇၶဝ်ယိူင်းဢၢၼ်းဝႆႉယူႇၼၼ်ႉယဝ်ႉ။ ၼုမ်ႇလႆႈၼုင်ႈသၢင်ႇၼႆႉတႄႉ ပဵၼ်တွၼ်ႈတႃႇသၢႆတႅၼ်းၵုမ်ႇမုၼ်မႄႈမၼ်း ဢၼ်လႆႈသဵင်ႈၵၢမ်ႇၵႂႃႇၼၼ်ႉယဝ်ႉ။ မိူဝ်ႈၼၼ်ႉ ဢၼ်ပဵၼ်ပေႃႈၼုမ်ႇၼၼ်ႉၵေႃႈ ၽႅဝ်မႃးတီႈပွႆးသေ ပွႆးၼႃႈယုမ်ႉၼႃႈၶူဝ်လႄႈ ၶဝ်ႈႁူမ်ႈပွႆးသၢင်ႇလွင်းယူႇ။ မႄႈထဝ်ႈၵျၢမ်းၵေႃႈ ၸႂ်ယဵၼ်မႃးၶိုၼ်းသေ ၸင်ႇၼုင်ႈၶူဝ်းႁၢင်ႈလီ မိူၼ်ၼင်ႇၸဝ်ႈတႃႇၼလူင်ၵေႃႉၼိုင်ႈယူႇယဝ်ႉ။ ၼၼ်ႉ ၼုမ်ႇၸင်ႇၶိုၼ်းဢဝ်သၢႆၶေႃးမၼ်း ပၼ်ဢွတ်းသေ လၢတ်ႈဝႃႈ မိူဝ်းၼႃႈမႃး ဢွတ်းၵေႃႈတေလႆႈၼုင်ႈသၢင်ႇပၼ် တွၼ်ႈတႃႇဢူႈထဝ်ႈမၼ်းၼႆယဝ်ႉ။ ဢမ်ႇႁိုင်ဢမ်ႇၼၢၼ်း လူတ်ႉလမ်းၼိုင်ႈ ဢၼ်တေႃႉၶၢပ်ႈတူဝ်တၢႆ မုၼ်ၸဝ်ႈပႃးၼိုင်ႈ ၽႅဝ်မႃးသေ မုၼ်ၸဝ်ႈပႃးၼၼ်ႉ လႆႈၼုင်ႈၽႃႈလိူင်တီႈၵျွင်းၼႆႉလႄႈ ဝၼ်းဢွၼ်တၢင်း မိူဝ်ႈမၼ်းဢၢၼ်းတေထၵ်းၼၼ်ႉ ၸင်ႇလႆႈလွၼ်ႇၵႂႃႇၼႆယူႇယဝ်ႉ။ ၽွင်းၼၼ်ႉ ၸဝ်ႈသၢင်ႇဢွၼ်ႇ ၸင်ႇလၢတ်ႈဝႃႈ တီႈၵျွင်းၼႆႉ မီးၵႂၢမ်းၶၢမ်ႇၵိၼ်ယူႇသွင်ၶေႃႈၼႆယဝ်ႉ။ ဢၼ်ၼိုင်ႈတႄႉ သၢင်ႇလွင်းၶႂ်ႈတၢႆၼႃႈ တေၼုင်ႈသၢင်ႇသေ မိူဝ်ႈလဵဝ်တႄႉ ၽီၼၵ်းၵျေႃႇလွတ်ႈၵႂႃႇယဝ်ႉလႄႈ ၵႂၢမ်းၶၢမ်ႇၵိၼ်ၼၼ်ႉ သုတ်းသဵင်ႈၵႂႃႇယဝ်ႉ။ ထႅင်ႈဢၼ်ၼိုင်ႈ ဢၼ်ၵိုတ်းယူႇၼၼ်ႉတႄႉ ဢမ်ႇမီးဢၶႂၢင်ႉလႆႈထၵ်းလႄႈ ၵူၼ်းဢၼ်ၶႂ်ႈထၵ်းၵူႈၵေႃႉၼၼ်ႉၵေႃႈ ၶႂ်ႈတၢႆၵႂႃႇ ပၼ်တၢင်းဝၼ်းၼိုင်ႈ မိူဝ်ႈတေထၵ်းၼၼ်ႉယူႇယဝ်ႉ။ ၽွင်းၼၼ်ႉ တီႈႁေႃၽီၵေႃႈ ၸင်ႇမီးလွင်ႈလၢၵ်ႇလၢႆးဢၼ်ၼိုင်ႈပဵၼ်မႃးသေ ၽွင်းယၢမ်းၼၼ်ႉ ၶဝ်ၸင်ႇလႆႈႁၼ် မိုဝ်းလမ်လူင်ဢၼ်ၼိုင်ႈဢွၵ်ႇမႃးလႄႈ ၸိုင်ႈၼၼ်ႉၵေႃႈ လႆႈသုတ်းသဵင်ႈၵႂႃႇတီႈၼၼ်ႈယူႇယဝ်ႉ။ ၼၼ်ႉတႄႉ ပဵၼ်ၽီၼၵ်းဢၼ်လမ်းဢဝ်တၢႆ ၸဝ်ႈသၢင်ႇၶႃႇဢၼ်ၶႂ်ႈထၵ်း ဢၼ်ႁဝ်းတေလႆႈႁၼ် ၼႂ်းၸိုင်ႈၽီၼၵ်းသွင်ၼၼ်ႉသေ ၽီၼၵ်းသွင်ၵေႃႈ ဢမ်ႇႁိုင်ဢမ်ႇၼၢၼ်း တေသိုပ်ႇပဵၼ်ၽႄၵႂႃႇယဝ်ႉၶႃႈလႄႈ သင်ပႆႇလႆႈတဵၵ်း ၾေႃးလူဝ်း ဝႆႉၵေႃႈ တဵၵ်းဝႆႉသေ သင်ဝႃႈတူၺ်းဝႆႉတီႈ ယူႇထုပ်ႉ ၼႆၵေႃႈ တိတ်းတၢမ်းဝႆႉသေ သင်ဝႃႈလႆႈၸႂ် ၸိူင်ႉဢၼ်ၶႃႈပိုၼ်ၽႄၵႂႃႇၼႆႉၼႆၵေႃႈ ယႃႇလိုမ်းတဵၵ်းလၢႆႉ တဵၵ်းႁူဝ်ၸႂ်ပၼ်သေၵမ်းၶႃႈ။ ဢေႃႈၶႃႈ လွင်ႈပိုၼ်ၽႄတွၼ်ႈတႃႇမိူဝ်ႈၼႆႉတႄႉ ယွၼ်းၶႂၢင်ႉၵိုတ်းလိုဝ်ႈဝႆႉတီႈၼႆႈၵမ်းၼိုင်ႈၵွၼ်ႇၶႃႈ။ ဝၼ်းမိူဝ်းၼႃႈၵေႃႈ တေဢဝ်ၸိူင်ႉလီလီတင်းၼမ်သေ ၶိုၼ်းမႃးထူပ်းၵၼ်ထႅင်ႈယူႇၶႃႈ။ ၶွပ်ႈၸႂ်ယႂ်ႇၼမ်တီႈ ၽူႈပၼ်ႁႅင်းႁဝ်းၶဝ်ၵူႈၵေႃႉ ဢၼ်လႆႈပၼ်ႁႅင်းတေႃႇပေႃးသုတ်းၼၼ်ႉၶႃႈ။ ႁႂ်ႈၽူႈပၼ်ႁႅင်းလႄႈ ပီႈၼွင်ႉၸၢဝ်းၶိူဝ်းတႆးႁဝ်းၶဝ်ၵူႈၵေႃႉ ယူႇလီမီးလၢပ်ႈသေ ၵၢင်ႉလွတ်ႈၽေးၶဵၼ်တင်းသဵင်ႈသေၵမ်းၶႃႈ။ ဢေႃႈၶႃႈ ၶႃႈတႄႉ ၼွင်လႅင်းၶႃႈ။